မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈပၼ်ႁႅင်းလၢႆးၵၢၼ် သြႃႇမိူင်းလီ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈပၼ်ႁႅင်းလၢႆးၵၢၼ် သြႃႇမိူင်းလီ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈပၢႆးယူႇလီ တွၼ်ႈတႃႇၵူၼ်းႁဝ်း ယူႇလီၵိၼ်ဝၢၼ် ဢမ်ႇပဵၼ်ယေႃးၵႃႇ။ ၵူၺ်းၵႃႈ ဢၼ်တေမႃးလၢတ်ႈမိူဝ်ႈၼႆႉတႄႉ ဢမ်ႇလူဝ်ႇၵိၼ်ဢီႈယႃသင်၊ ၵိၼ်ၶဝ်ႈၵိၼ်ၽၵ်းသေလႄႈ ပဵၼ်ဢီႈယႃ။ ဢၼ်ၵမ်းသိုဝ်ႈတႄႉ ၵမ်းသိုဝ်ႈပဵၼ်ယႃႈႁႅင်းႁူဝ်ၸႂ်ၶႃႈ၊ ယႃႈႁႅင်းႁူဝ်ၸႂ်ၵမ်းသိုဝ်ႈ။ ပေႃးဝႃႈ ၽႂ်လႂ်ပဵၼ်ၸႂ်သၼ်ႇ တူၵ်းၸႂ်ငၢႆႈ ပဵၼ်ယေႃးၵႃႇႁူဝ်ၸႂ် ၸႂ်သၼ်ႇၸႂ်ဝႆ ႁူဝ်ၸႂ်တိုၵ်ႉတၵ်ႉတိုၵ်ႉတၵ်ႉ ႁူဝ်ၸႂ်တဵၼ်ႈ တဵၼ်ႈဝႆးၼႃႇ ဢလႃး ၸိူဝ်းၼႆႉၵႃႈ ၵႃႈပဵၼ်ယေႃးၵႃႇႁူဝ်ၸႂ် ႁူဝ်ၸႂ်သၼ်ႇ ဢမ်ႇၼၼ်ၵေႃႈ ထူၺ်ႈၸႂ်ဢမ်ႇဢိမ်ႇၼႃႇ ၵႃႈပဵၼ်ယေႃးၵႃႇႁူဝ်ၸႂ်ၵူႈမဵဝ်းတႄႉ ပေႃးၵိၼ်ၸွမ်းၼင်ႇဢၼ်ဝႃႈမႃးၼႆႉ မၼ်းတေဢမ်ႇပဵၼ်။ သင်ဝႃႈပဵၼ်ဝႆႉၵေႃႈ ၵိၼ်ၸိူင်ႉၼႆတိၵ်းတိၵ်း ၵႂႃႇ 3 လိူၼ် 6 လိူၼ် မၼ်းၵေႃႈတေၶိုၼ်းလီၶိုၼ်း။ ဢမ်ႇၸႂ်ႈဢီႈယႃ ပဵၼ်ၶဝ်ႈၽၵ်းလႆႈၶႃႈ။ ၵိၼ်ၶဝ်ႈၵိၼ်ၽၵ်းသေလႄႈ ပဵၼ်ဢီႈယႃလႆႈၶႃႈ။ ၶႃႈတေဢၢၼ်ႇၼႄ ဢၼ်ၶႃႈလႆႈတႅမ်ႈဝႆႉ။ ယႃႈယႃ ဢမ်ႇပဵၼ်ယေႃးၵႃႇႁူဝ်ၸႂ် သေဢမ်ႇၵႃး ပၼ်ပႃး ႁႅင်းထၢတ်ႈဢွၵ်းဢေႃလီ တွင်းၸႃးတွင်းၵိုမ်း ဢမ်ႇလူင်ဢမ်ႇလိုမ်း ဢွၵ်းဢေႃလီ ႁူဝ်ၸႂ်လီ ၼႃႇ။ ပေႃးၶႂ်ႈဢွၵ်းဢေႃလီ ပေႃးၶႂ်ႈႁူဝ်ၸႂ်လီ ပဵၼ်ယႃႈယႃၵမ်းသိုဝ်ႈၶႃႈ၊ ပဵၼ်ယႃႈယႃၵမ်းသိုဝ်ႈ။ ၵိၼ်ၶဝ်ႈၵိၼ်ၽၵ်းႁႂ်ႈလႆႈပဵၼ်ယႃၵူၺ်းၶႃႈ။ ဢမ်ႇလူဝ်ႇသိုဝ်ႉၵိၼ်ယႃ ယႃသင်ၵေႃႈယဝ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ဢၼ်ၼႆႉပဵၼ်ၶဝ်ႈၽၵ်းၵူၺ်းၶႃႈ။ ႁဵတ်းၵိၼ်ၶဝ်ႈၵိၼ်ၽၵ်း ဢၼ်ႁဝ်းၵိၼ် 1 ဝၼ်း သွင်တႃႇ သၢမ်တႃႇၼႆႉ ႁဵတ်းၵိၼ်ၶဝ်ႈၵိၼ်ၽၵ်းႁႂ်ႈလႆႈပဵၼ်ယႃၵူၺ်းၶႃႈ။ ၶေႃႈထီႉၼိုင်ႈၶႃႈ။ ၶေႃႈထီႉၼိုင်ႈ ႁႂ်ႈၵိၼ်ပႃ ၵိၼ်ပႃတိၵ်းတိၵ်းဢႃႉ ၵိၼ်ပႃၵပ်းၶဝ်ႈ ပဵၼ်ပႃတၵႃႉပႃ ပႃၼႂ်းမိူင်းတႆးႁဝ်းၵေႃႈလႆႈ ပႃၼႂ်းပၢင်ႇလၢႆႇၵေႃႈလႆႈ လူဝ်ႇႁႂ်ႈပဵၼ်ပႃၵူၺ်း လႆႈၵူႈမဵဝ်း ႁႂ်ႈလႆႈၵိၼ်ပႃ ဢဝ်ပႃႁဵတ်းၽၵ်း ဢဝ်ပႃႁဵတ်းၼမ်ႉၽိတ်ႉ ဢဝ်ပႃမႃးၼိုင်ႈ ဢဝ်ပႃမႃး တူမ်ႈသူမ်ႈ တူမ်ႈယမ်း ဢဝ်ပႃမႃးဢုပ်ႉၵိၼ် ဢဝ်ပႃမႃးၸွၵ်းၵိၼ် မူၵ်းၵိၼ် ဢဝ်မႃးလၢမ်ၵိၼ် ဢဝ်မႃးႁဵတ်းၼမ်ႉၶိင် ႁဵတ်းႁိုဝ်ၵိၼ်ၵေႃႈလႆႈ ၵူၺ်းၵႃႈႁႂ်ႈပဵၼ်ပႃ ပေႃးဝႃႈ လီလိူဝ်ပိူၼ်ႈၼႆ ၵိၼ်ပႃ ၼႃႇ ပႃၼႆႉ ၼိုင်ႈၵိၼ်ၵေႃႈလႆႈ ပေႃးၼိုင်ႈၵိၼ်ၼႆ မၼ်းမီးၼမ်ႉမၼ်းၼေႃႈ လၢမ်ၵိၼ်ၵေႃႈလႆႈ ၸွၵ်းသႂ်ႇတွင်ၵူၺ်ႈ ၸီႇထၢၼ်ႇၾႆး ပေႃးတွင်ၵူၺ်ႈၶႅမ်ႉၵေႃႈ ဢဝ်မႃးၵိၼ် ပိူၼ်ႈႁွင်ႉဝႃႈ ပႃမူၵ်း ပႃၸွၵ်း ဢၼ်တီႈႁဵတ်းသႂ်ႇၼႂ်းဝူၵ်ႇမႆႉႁႄလႄႈလၢမ် ပေႃးဝူၵ်ႇမႆႉၶႅမ်ႉယဝ်ႉၼႆ ဢဝ်မႃးၵိၼ် ဢၼ်ၼၼ်ႉပိူၼ်ႈႁွင်ႉဝႃႈ လၢမ်ၵိၼ်ပႃ ၼႃႇ လၢမ်ၵိၼ်ပႃ ၽၵ်းပႃၼႆႉ ပဵၼ်ပွတ်းပဵၼ်ပွတ်းႁေ သႂ်ႇၵိရိယႃႇမၼ်းယဝ်ႉ ဢဝ်သႂ်ႇၼႂ်းဝူၵ်ႇမႆႉ ယဝ်ႉၵေႃႈဢဝ်လၢမ်ၵိၼ် လၢမ်ၵိၼ် မူၵ်းၵိၼ် ၼိုင်ႈၵိၼ်ၼႃႇ ဢၼ်ၼႆႉမၼ်းမီးၼမ်ႉမၼ်း လိူဝ်သေၼႆႉၵေႃႈ ႁဵတ်းပႃဢွင်ႇ ႁဵတ်းပႃတူမ်ႈသူမ်ႈတူမ်ႈယမ်း ႁဵတ်းလႆႈၵူႈမဵဝ်း ႁဵတ်းၼမ်ႉၶိင်ၵိၼ် ဢၼ်ထီႉၼိုင်ႈၼႆႉ ႁႂ်ႈၵိၼ်ၶဝ်ႈ ၽၵ်းၼႆႉ ႁႂ်ႈပဵၼ်ပႃ ပႃသင်ၵေႃႈလႆႈ ပေႃးဝႃႈၵိၼ်ပၼ်လႆႈၵေႃႈ ယေႃးၵႃႇ မၢၵ်ႇႁူဝ်ၸႂ် ဢၼ်ၵႂၢမ်းမၢၼ်ႈဝႃႈ ၼလူင်းယေႃးၵႃႇ ဢၼ်ဝႃႈၼၼ်ႉ မၼ်းပဵၼ် သင်ဝႃႈပဵၼ်ဝႆႉၵေႃႈ ၵိၼ်ၵႂႃႇ 3 လိူၼ် 6 လိူၼ် မၼ်းၵေႃႈတေၶိုၼ်းလီၶိုၼ်း။ ၵိၼ်ပႃၼမ်ၼမ် ၶတ်းၸႂ်ၵိၼ်ႁႂ်ႈလႆႈပဵၼ်ပႃ ပႃသင်ၵေႃႈလႆႈ ပႃၼႂ်းမိူင်းတႆးႁဝ်းၵေႃႈလႆႈ ပႃဢၼ်ပိူၼ်ႈသိုဝ်ႉမႃးၼႂ်းၼမ်ႉပၢင်ႇလၢႆႇၵေႃႈလႆႈ ၵိၼ်ပႃၼမ်ၼမ် ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ ဢွၵ်းဢေႃလီ တွင်းၸႃး တွင်းၵိုမ်း ပိူၼ်ႈလၢတ်ႈသင် ဢမ်ႇလူင်ဢမ်ႇလိုမ်း ဝူၼ်ႉၵေႃႈၸႂ်ပွင်ႇၸႂ်လႅင်း ဝူၼ်ႉၵေႃႈၸႂ်ၵျေႃႇ ပၢႆးဝူၼ်ႉၵေႃႈလႅတ်း တႅမ်ႈလိၵ်ႈၵေႃႈလႆႈ တႅမ်ႈၵႂၢမ်းၵေႃႈလႆႈ တႅမ်ႈဝွၵ်း တႅမ်ႈၸိူင်း တႅမ်ႈၵပျႃႇလႅင်ႇၵႃႇၵေႃႈလႆႈ ပေႃးဝႃႈဢွၵ်းဢေႃလီ။ ပၼ်ႁႅင်းဢွၵ်းဢေႃ ၼႃႇ ဢၼ်ပၼ်ႁႅင်းဢွၵ်းဢေႃ ၵမ်းသိုဝ်ႈၼႆႉ ၼႂ်းမိူင်းတႆးႁဝ်းၼႆႉ ၼိုင်ႈပဵၼ်ပႃ သွင်ပဵၼ်မၢၵ်ႇၵဵင် မၢၵ်ႇၵဵင်ၼႆႉၵေႃႈ ၵိၼ်ပၼ် ပေႃးၶိင်ဢွၵ်ႇမႃးၼႃႇ ၵိၼ်ပၼ် ၵႆႉၵႆႉၵိၼ်ပၼ်တိၵ်းတိၵ်း မၢၵ်ႇၵဵင်။ သၢမ် ထူဝ်ႇၼဝ်ႈ ထူဝ်ႇၼဝ်ႈၼႆႉ တူမ်ႈၵိၼ်ၵေႃႈယဝ်ႉ ၸီႇၵိၼ်ၵေႃႈယဝ်ႉ ၵူဝ်ႈၵိၼ်ၵေႃႈယဝ်ႉ ႁဵတ်းၼမ်ႉၽိတ်ႉၵေႃႈယဝ်ႉ ဢၼ်ဝႃႈမႃးၼႆႉ ၼႂ်းထူဝ်ႇၼဝ်ႈ ၼႂ်းမၢၵ်ႇၵဵင် ၼႂ်းပႃ ပဵၼ်ဢီႈယႃပၼ်ႁႅင်းဢွၵ်းဢေႃလီ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ တွင်းၸႃး တွင်းၵိုမ်း ပိူၼ်ႈလၢတ်ႈသင်ၵေႃႈ ဢမ်ႇလူင်ဢမ်ႇလိုမ်း။ ယဝ်ႉ ပေႃးၵိၼ်ပႃ သမ်ႉပၼ်ႁႅင်းမၢၵ်ႇႁူဝ်ၸႂ်ၼႃႇ ပၼ်ႁႅင်းမၢၵ်ႇႁူဝ်ၸႂ် ပဵၼ်ႁူဝ်ၸႂ်သၼ်ႇ တူၵ်းၸႂ်ငၢႆႈ ယေႃးၵႃႇႁူဝ်ၸႂ်ၸိူဝ်းၼႆႉ ၵိၼ်ပႃ ဢဝ်ပႃၼႆႉႁဵတ်းၽၵ်း တႃႇတေၵိၼ်ၵပ်းၶဝ်ႈ ၵူႈဝၼ်းၵူႈဝၼ်းၼႃႇ။ ပေႃးႁဵတ်းၸိူင်ႉၼၼ် ယေႃးၵႃႇဢမ်ႇပဵၼ်၊ ပေႃးပဵၼ်ၵေႃႈ ႁိုင်မႃးၵေႃႈ ၶိုၼ်းလီၶိုၼ်း။ ၶေႃႈထီႉသွင် ၶေႃႈထီႉသွင် ၵိၼ်မၢၵ်ႇၽိတ်ႉလိပ်း။ မၢၵ်ႇၽိတ်ႉလိပ်းၼႆႉ မၢၵ်ႇၽိတ်ႉၶဵဝ် မၢၵ်ႇၽိတ်ႉၶဵဝ် မၢၵ်ႇၽိတ်ႉၶီႈၼူ မၢၵ်ႇၽိတ်ႉၸီႉၽႃႉ မၢၵ်ႇၽိတ်ႉတၵႃႉ မၢၵ်ႇၽိတ်ႉ ပေႃးဝႃႈဢၼ်လႂ်ပဵၼ်မၢၵ်ႇၽိတ်ႉၽဵတ်းၼႃႇ ပေႃးၽဵတ်းၵေႃႈလႆႈ မၢၵ်ႇၽိတ်ႉၶဵဝ်ၼႆႉ တမ်ၵိၼ်ၵေႃႈလႆႈ ဢဝ်မႃးၵဵဝ်ႉၵိၼ်ၵပ်းၶဝ်ႈၵေႃႈလႆႈ ႁဵတ်းၼမ်ႉၽိတ်ႉ သႂ်ႇၽဵတ်းၽဵတ်း ၸိူင်ႉၼႆၵေႃႈလႆႈ။ တမ်ၼမ်ႉၽိတ်ႉ ၼမ်ႉၽိတ်ႉၶိင် သႂ်ႇၽဵတ်းၽဵတ်းၵေႃႈလႆႈ။ ႁႂ်ႈၵိၼ်လႆႈၼၼ်ႉၵႃႈ မၢၵ်ႇၽိတ်ႉၼႆႉ ႁဵတ်းႁိုဝ်ႁႂ်ႈၵိၼ်လႆႈ ႁႂ်ႈၵိၼ်လႆႈၼႆႉ ၵိၼ်လႆႈ ႁႂ်ႈၵိၼ်လႆႈၼမ်ၼႆႉ ႁဵတ်းၸိူင်ႉႁိုဝ်ၼႆၵေႃႈ ယွၼ်းႁႂ်ႈၵိၼ်ပၼ်ၼႆႉ ၵိၼ်မၢၵ်ႇၽိတ်ႉ။ ပေႃးပဵၼ်မၢၵ်ႇၽိတ်ႉၶဵဝ် မၼ်းၸင်ႇၵွႆႈပၼ်ႁႅင်းႁူဝ်ၸႂ်။ မၢၵ်ႇၽိတ်ႉၶဵဝ်ၼႆႉ မၼ်းတေၵႂႃႇႁဵတ်းႁႂ်ႈသဵၼ်ႈလိူတ်ႈ ဢၼ်သူင်ႇၵူႈသဵၼ်ႈသဵၼ်ႈ ၼႂ်းမၢၵ်ႇႁူဝ်ၸႂ်ၼၼ်ႉ သဵၼ်ႈလိူတ်ႈၼႆႉတေ လိူတ်ႈႁဝ်းတေၸႅဝ်ႈ လႄႈၵေႃႈ ဢၼ်လႂ်တီႈမၼ်းဢုတ်းတၼ်ဝႆႉ ပိၵ်ႉဝႆႉ ၵၢမ်ႈဝႆႉ ၸိူဝ်းၼႆႉ မၼ်းၶိုၼ်းၵႂႃႇႁဵတ်းႁႂ်ႈ လိူတ်ႈႁဝ်းၼႆႉၸႅဝ်ႈ ႁႅဝ်ၵေႃႈ လႅၼ်ႈလႆႈၵူႈသဵၼ်ႈ ၵႂႃႇလႆႈၵူႈသဵၼ်ႈ။ ဢဵၼ်လိူတ်ႈ သဵၼ်ႈလိူတ်ႈ သၢႆလိူတ်ႈ တီႈမီးၼႂ်းမၢၵ်ႇႁူဝ်ၸႂ်ၼၼ်ႉ မၼ်းၵႂႃႇလႆႈၵူႈသဵၼ်ႈ မၼ်းပွင်ႇလီ မၼ်းတေၶႂၢၵ်ႈ ႁႂ်ႈမၼ်းႁုင် မၼ်းမိူၼ်ၸိူင်ႉပိူၼ်ႈလၢင်ႉႁွင်ႈၼမ်ႉၼၼ်ႉ သင်မီးဝႆႉ မီးယုၵ်ႉယၵ်ႉၼႆၵေႃႈ မၼ်းၵေႃႈ ယုၵ်ႉယၵ်ႉၵေႃႈ မၼ်းၶမ်လႄႈ မၼ်းတေဢီးႁႂ်ႈပူၼ်ႉၵႂႃႇ။ ပေႃးၸိူင်ႉၼၼ် ၵိၼ်မၢၵ်ႇၽိတ်ႉၼႃႇ ၵိၼ်မၢၵ်ႇၽိတ်ႉ မၢၵ်ႇၽိတ်ႉၶဵဝ်ၼႆႉလႄႈ ႁႅင်းၼမ်လိူဝ်ပိူၼ်ႈ။ မၢၵ်ႇၽိတ်ႉသုၵ်း ဢမ်ႇလႆႈႁႃႉၼႆ လႆႈဢိူဝ်ႈ၊ မၢၵ်ႇၽိတ်ႉႁႅင်ႈ ဢမ်ႇလႆႈႁႃႉ လႆႈဢိူဝ်ႈ။ ၵူၺ်းၵႃႈ ပေႃးထၢမ်ဝႃႈ ဢၼ်လႂ်ႁႅင်းၼမ်လိူဝ်ပိူၼ်ႈ မၢၵ်ႇၽိတ်ႉၶဵဝ် ပိတ်ႉမႃးတီႈတူၼ်ႈၵေႃႈ မႃးၵိၼ်၊ ၵဵဝ်ႉၵိၼ်ၵပ်းၶဝ်ႈၵေႃႈလႆႈ၊ တမ်ႁႂ်ႈၵိၼ်ၵေႃႈလႆႈ၊ ၵိၼ်ၽဵတ်းၽဵတ်း ၵိၼ်မၢၵ်ႇၽိတ်ႉၽဵတ်းၽဵတ်း။ ၵူၼ်းဢၼ်ၵိၼ်မၢၵ်ႇၽိတ်ႉၽဵတ်းၼႆႉ ၵိၼ်ႇသႃႇၵေႃႈ ဢမ်ႇပဵၼ်ၶႃႈ၊ ၵိၼ်ႇသႃႇဢမ်ႇပဵၼ်လႄႈ ၵွပ်ႈပိူဝ်ႈဝႃႈ ၵိၼ်ႇသႃႇၼႆႉ မၼ်းႁဵတ်းႁႂ်ႈ တႄႇဝႆႉ ၼႂ်းတူဝ်ၶိင်းၵူၼ်းႁဝ်း မိူဝ်ႈတႄႇၼႆႉ မၼ်းယႂ်ႇ။ ၵူၺ်းၵႃႈ ပေႃးဢမ်ႇမီးသင်ၵႂႃႇယႃႉမၼ်းၼႆၵေႃႈ မၼ်းၵေႃႈယႂ်ႇၶိုၼ်ႈ ၽႄႈလုၵ်ႈၽႄႈလၢင်းမၼ်း။ ပေႃးႁဝ်းၵိၼ်မၢၵ်ႇၽိတ်ႉၽဵတ်းၽဵတ်း ပေႃးၼႆ မၼ်းဢမ်ႇပဵၼ်ၶႃႈ ယေႃးၵႃႇ ၵိၼ်ႇသႃႇဢၼ်ဝႃႈၵေႃႈ မၼ်းဢမ်ႇပဵၼ်။ မၢၵ်ႇၽိတ်ႉၽဵတ်းၼႆႉ ပၼ်ႁႅင်းမၢၵ်ႇႁူဝ်ၸႂ် ယဝ်ႉၵေႃႈ ႁဵတ်းႁႂ်ႈလိူတ်ႈႁဝ်း ၵႂႃႇလႆႈလီၵူႈသဵၼ်ႈ၊ ႁဵတ်းႁႂ်ႈလိူတ်ႈႁဝ်းၸႅဝ်ႈလီ၊ ယဝ်ႉၵေႃႈ သွင်ႇသိူဝ်း ၼႃႇ၊ ပဵၼ်ၵူၼ်းသွင်ႇသိူဝ်း ပေႃးဝႃႈလိူတ်ႈႁဝ်းၼႆႉၸႅဝ်ႈလီ။ ယေႃးၵႃႇၵိၼ်ႇသႃႇ ဢမ်ႇပဵၼ်ၶႃႈ။ ပေႃးဝႃႈဢမ်ႇပႆႇပဵၼ်ၼႆလႄႈ ၵူၼ်းဢၼ်ၵိၼ်မၢၵ်ႇၽိတ်ႉၽဵတ်းၼႆႉ ၶဝ်ဢမ်ႇပဵၼ်ၶႃႈ ၵိၼ်ႇသႃႇၼႆႉ။ လူဝ်ႇလႆႈၵိၼ်ပၼ်မၢၵ်ႇၽိတ်ႉၽဵတ်းၽဵတ်း၊ ယႃႇပေၵူဝ်ၽဵတ်းၶႃႈ။ ၵႃႈတီႈ ၼႂ်းမိူင်းဢၼ်ႁဝ်းၶႃႈယူႇၼႆႉ ၶဝ်ၵိၼ်မၢၵ်ႇၽိတ်ႉ မၢၵ်ႇၽိတ်ႉၶဵဝ်ၼႆႉ ၵိၼ်ပဵၼ်ဝၢၼ်ႇ ပဵၼ်ဝၢၼ်ႇၵၼ်ၼႃႇ၊ ၵိၼ်ပဵၼ်ဝၢၼ်ႇၼႃႇ ဢမ်ႇပႆႇပေႃး ထႅမ်ထႅင်ႈ သႂ်ႇထႅင်ႈ ၵပ်းထႅင်ႈ ၸိူင်ႉၼႆၶႃႈ။ ၵူၺ်းၵႃႈ ၵူၼ်းတီႈၵိၼ်မၢၵ်ႇၽိတ်ႉလႆႈၼႆႉ မၼ်းလူဝ်ႇလႆႈၽိုၵ်းမႃးတႄႇလဵၵ်ႉ။ ပေႃးဝႃႈလႆႈၽိုၵ်းတႄႇလဵၵ်ႉ ပေႃးၼႆ မၼ်းၸင်ႇၵွႆႈၵိၼ်လႆႈၶႃႈၼေႃႈ။ ပေႃးဢမ်ႇလႆႈၽိုၵ်းမႃးတႄႇလဵၵ်ႉတႄႉ မၼ်းၵေႃႈဢမ်ႇၵိၼ်လႆႈၶႃႈ။ ၵူၺ်းၵႃႈ လူဝ်ႇၽိုၵ်းၵိၼ်ၼႃႇ မၢၵ်ႇၽိတ်ႉၼႆႉၼႃႇ ၵိၼ်ၼႃႇပဵၼ်ဢီႈယႃ ၵိၼ်ႇသႃႇၵေႃႈဢမ်ႇပဵၼ် ယေႃးၵႃႇမၢၵ်ႇႁူဝ်ၸႂ်ၵေႃႈဢမ်ႇပဵၼ် လိူဝ်သေၼၼ်ႉ ႁဵတ်းႁႂ်ႈလိူတ်ႈ သဵၼ်ႈလိူတ်ႈၼႂ်းႁူဝ်ၸႂ်ၼႆႉ ၵႂႃႇလႆႈ လိူတ်ႈၸႅဝ်ႈ ၵႂႃႇလႆႈၵူႈသဵၼ်ႈ လိူတ်ႈႁဝ်းၼႆႉ ၵႂႃႇလႆႈၵူႈသဵၼ်ႈ ဢၼ်တႃႇတေပဵၼ် ၵူၼ်ႉၵူၼ်ႉၶိုၼ်ႈၶိုၼ်ႈၶႅင်ၶႅင် ဢၼ်ဝႃႈၼၼ်ႉ မၼ်းပဵၼ် လိူတ်ႈၵႂၢမ်း လိူတ်ႈတုင် ဢၼ်ဝႃႈၼၼ်ႉ မၼ်းပဵၼ်ၼႃႇ။ ၼႆႉၵေႃႈ ၶေႃႈထီႉသွင် ၵိၼ်မၢၵ်ႇၽိတ်ႉၽဵတ်းၽဵတ်း ပေႃးၵိၼ်လႆႈၼႃႇ၊ ပေႃးဢမ်ႇမၵ်ႉၵေႃႈ ၽိုၵ်းၵိၼ်ၼၼ်ႉၼႃႇ၊ မၼ်းပဵၼ်ဢီႈယႃႈလီၶႃႈ။ ၶေႃႈထီႉသၢမ် ၶေႃႈထီႉသၢမ် ႁႂ်ႈၵိၼ် ၽၵ်းမီႇႁူဝ်လႅင်။ ၽၵ်းမီႇႁူဝ်လႅင်ၼႆႉ ပေႃးႁဝ်းဢုပ်ႉၵိၼ်သႂ်ႇၼႂ်းၽၵ်းၼႆႉ မၼ်းတေၸဵမ်းၼႃႇ၊ မၼ်းတေႁဵတ်းႁႂ်ႈၽၵ်းဝၢၼ်။ မၢင်ၵေႃႉၵေႃႈ သွႆးႁႄၵေႃႈ သွႆးသေသေ သမ်ႉၶိုၼ်းၵႂႃႇၸီႇထူဝ်ႇၼဝ်ႈၼႆႉ ၸီႇႁွမ်ႁွမ် ႁႄထူဝ်ႇၼဝ်ႈၼႆႉ မႃးဝီႉ ဝီႉ ဝီႉ ႁႂ်ႈပဵၼ်ၽၢၵ်ႇ ပဵၼ်ၽၢၵ်ႇ ႁႄ တင်းၽၵ်းမီႇလႅင် ယဝ်ႉၵေႃႈ တင်းထူဝ်ႇၼဝ်ႈ တင်းၼမ်ႉမၼ်းလိပ်း တင်းၵိူဝ် ႁဵတ်းထူဝ်ႇၼဝ်ႈသႃႇ သႂ်ႇမၢၵ်ႇၽိတ်ႉၶဵဝ်ႁႄ။ ဢၼ်ၼႆႉပဵၼ်လၢႆးၵိၼ် ၵပ်းၶဝ်ႈ ၵူၺ်းၵႃႈ ပႃးဢီႈယႃႈ ယႃႈၵေႃႈပဵၼ်ၽၵ်းမီႇလႅင် ပဵၼ်ထူဝ်ႇၼဝ်ႈ ပေႃးဝႃႈၼႂ်းထူဝ်ႇၼဝ်ႈၼႆႉ မီးဢၼ်ပၼ်ႁႅင်းဢွၵ်းဢေႃ မၢၵ်ႇၽိတ်ႉၶဵဝ်သမ်ႉ ပၼ်ႁႅင်းမၢၵ်ႇႁူဝ်ၸႂ်ၼႃႇ။ ႁဵတ်းထူဝ်ႇၼဝ်ႈၶႅပ်းႁဝ်းၼႆႉ ဢဝ်ၵႂႃႇၸီႇထၢၼ်ႇ ဢဝ်ၵႂႃႇၸီႇထၢၼ်ႇႁႄၵေႃႈ ပွင်သုၵ်းဢဝ်ၼႆ ၶိုၼ်းမႃးဝီႉ ပေႃးဝီႉဢၼ်ၼႆႉ ၶိုၼ်းဢဝ်ၼမ်ႉမၼ်းလိပ်းသႂ်ႇ ဢဝ်မၢၵ်ႇၽိတ်ႉၶဵဝ်သႂ်ႇ ဢဝ်ၽၵ်းမီႇသႂ်ႇ ဢဝ်မၢၵ်ႇၶိူဝ်သူမ်ႈသႂ်ႇ ယဝ်ႉၵေႃႈသႂ်ႇၵိူဝ် ၶူၼ်ႉၶူၼ်ႉၶဝ်ႈၵၼ် ယဝ်ႉၵေႃႈၵိၼ်ၵႂႃႇၵပ်းၶဝ်ႈၼႃႇ။ ၼႆႉၵေႃႈပဵၼ်ဢီႈယႃႈ ၽၵ်းမီႇလႅင်ၼၼ်ႉၼႃႇ မၼ်းၵေႃႈႁဵတ်းႁႂ်ႈပဵၼ်ယႃႈမၢၵ်ႇႁူဝ်ၸႂ်။ ၵမ်းၼႆႉသမ်ႉ ၶေႃႈထီႉသီႇ ၽၵ်းမီႇၶၢဝ်။ ၽၵ်းမီႇၶၢဝ် ၵႂၢမ်းတႆးႁဝ်း မၢင်တီႈႁွင်ႉဝႃႈ မီႇႁေႃ၊ မၢင်ၵေႃႉႁွင်ႉဝႃႈ မီႇႁွမ်၊ ႁွင်ႉၽႂ်ႁွင်ႉမၼ်း၊ တီႈၼိုင်ႈလႄႈတီႈၼိုင်ႈ ဢမ်ႇမိူၼ်ၵၼ်။ ၵူၺ်းၵႃႈ လူဝ်ႇၵိၼ်ပၼ်ၵူႈဝၼ်းၶႃႈ။ ၽၵ်းမီႇလႅင် ၽၵ်းမီႇၶၢဝ်ၼႆႉ ယႃႇပေၶၢတ်ႇ၊ လူဝ်ႇလႆႈၵိၼ်ပၼ်ၵူႈဝၼ်းၶႃႈ။ ပေႃးၵူၼ်းဢၼ်ၵိၼ်ၽၵ်းမီႇလႅင် ၽၵ်းမီႇၶၢဝ်ၼႆႉ တၢင်းပဵၼ်ဝတ်း ဢၼ်ဝႃႈၼၼ်ႉၵေႃႈ ဢမ်ႇပဵၼ်၊ တၢင်းပဵၼ်ဝတ်း ဢၼ်ဝႃႈၼၼ်ႉ ဢမ်ႇပဵၼ်။ ၶႂ်ႈတၢၵ်ႇၽူၼ် ၶႂ်ႈတၢၵ်ႇလႅတ်ႇ ၶႂ်ႈၵႂႃႇၼႂ်းလႅတ်ႇ ၶႂ်ႈၵႂႃႇၼႂ်းၽူၼ် ပိူၼ်ႈပဵၼ်ဝတ်း မၼ်းဢမ်ႇပဵၼ်ၶႃႈ။ ၵွပ်ႈပိူဝ်ႈဝႃႈ မီႇလႅင် မီႇၶၢဝ်ၼႆႉ လိူဝ်သေဝႃႈ ပၼ်ႁႅင်းမၢၵ်ႇႁူဝ်ၸႂ်ၼႃႇ ယဝ်ႉၵေႃႈ ပၼ်ႁႅင်းႁႂ်ႈ ႁႄႉၵင်ႈပႃးယေႃးၵႃႇ တႃႇတေပဵၼ်ဝတ်းၼႆႉ မၼ်းဢမ်ႇပဵၼ်ၼႃႇ။ လူဝ်ႇလႆႈၵိၼ်ပၼ်တႃႇသေႇ ၽၵ်းမီႇလႅင် ၽၵ်းမီႇၶၢဝ်။ မီႇၶၢဝ်ၼႆႉ ႁႄႉၵင်ႈလႆႈယေႃးၵႃႇ ၵိၼ်ႇသႃႇ ၼၼ်ႉၵေႃႈ ႁႄႉၵင်ႈလႆႈ။ မီႇလႅင်သမ်ႉ ပဵၼ်ယႃႈယႃႁႅင်း ပဵၼ်ယႃႈယႃႁႅင်း မီႇလႅင်ၼႆႉၼႃႇ။ ပေႃးႁဝ်းတေၵိၼ်ၼႆႉ ႁႂ်ႈသွႆးသေသေ၊ မီႇႁေႃၵေႃႈသွႆး မီႇၶၢဝ်ၵေႃႈသွႆးသေသေ၊ မီႇလႅင်ၵေႃႈသွႆးသေသေ။ ပေႃးသွႆးယဝ်ႉၼႆ ႁႂ်ႈဝႆႉၵမ်းၼိုင်ႈ ဝႆႉႁေ 5 မိၼိတ်ႉ ၸင်ႇၵွႆႈမႃးၵူဝ်ႈၵိၼ်။ မၼ်းတေလီလိူဝ်ဢၼ်ႁဝ်း ပေႃးႁဝ်းပွၵ်ႇဢဝ်ယဵတ်ႈၶဝ်ႈသူပ်းၸိူင်ႉၼႆၼၼ်ႉၼႃႇ ၼႃႇ ဢၼ်ၼၼ်ႉၼၼ်ႉ မၼ်းဢမ်ႇတၼ်းႁူႉတူဝ်ၶႃႈ။ ၵွပ်ႈပိူဝ်ႈဝႃႈ ထၢတ်ႈဢၼ်မီးတၢင်းၼႂ်းၼႆႉ ဢမ်ႇတၼ်းလႆႈႁဵတ်းၵၢၼ်၊ ႁဝ်းသမ်ႉပေႃးမႃးၵဵဝ်ႇႁေ ဢဝ်ဢိုၼ်လူင်းၵႂႃႇယဝ်ႉ။ ပေႃးႁဝ်းသွႆးသေသေ သွႆးလဵၵ်ႉလဵၵ်ႉ ႁေ ဢဝ်သႂ်ႇဝၢၼ်ႇဝႆႉ ၵႃႈပဵၼ်တၵ်ႉၶူဝ်းဢီႈယႃ ဢၼ်ယူႇၼႂ်းၽၵ်းမီႇလႅင် ဢၼ်ယူႇၼႂ်းၽၵ်းမီႇၶၢဝ်ၼၼ်ႉ ဢွၵ်ႇမႃးၶႃႈ၊ ဢွၵ်ႇမႃးႁႅင်းၼႃႇ ဢွၵ်ႇမႃးၼမ်ၼႃႇ။ ၵဝ်ၸႂ်လၢႆးၵိၼ်မၼ်းၼႆႉ ၽၵ်းမီႇလႅင်ၵေႃႈ လူဝ်ႇသွႆးသေသေ ႁေဝႆႉၵမ်းၼိုင်ႈ၊ ၽၵ်းမီႇၶၢဝ်ၵေႃႈ လူဝ်ႇသွႆးသေသေ ဝႆႉၵမ်းၼိုင်ႈ။ ယႃႇပေသွႆးဢဝ် ယႃႇပေၵိၼ်ၵမ်းလဵဝ်ၼႃႇ၊ ၵိၼ်ဢၼ်လိပ်းမၼ်းၶႃႈ၊ ယႃႇပေၶူဝ်ႈ။ မီႇႁေႃၼႆႉ ပေႃးၶူဝ်ႈ ပေႃးႁုင်ဢဝ် ပေႃးၶူဝ်ႈဢဝ်ၼႆ တၵ်ႉၶူဝ်းမၼ်းႁၢႆၵႂႃႇယဝ်ႉၶႃႈ။ မီႇႁေႃၼႆႉ ပေႃးၶႂ်ႈႁႂ်ႈပဵၼ်ယႃၼႆ လူဝ်ႇလႆႈၵိၼ်ဢၼ်လိပ်းမၼ်းၶႃႈ။ မီႇႁေႃ မီႇၶၢဝ် မီႇႁွမ် ဢၼ်လဵဝ်ၵၼ်ၶႃႈ။ ၵမ်းၼႆႉသမ်ႉ ၶေႃႈထီႉႁႃႈၶႃႈ။ ၶေႃႈထီႉႁႃႈၼႆႉ ၵလဝူၺ်း၊ ၵလဝူၺ်းၼႆႉ ပဵၼ်ဝႂ်ၶႃႈ။ တိတ်ႉၸပူဝ်း ပဵၼ်ပိူၵ်ႇၶႃႈ။ ၼႂ်းမိူင်းတႆးၼႆႉ ဢွၵ်ႇၵူႈတီႈ မီးၵူႈတီႈ၊ ၸွမ်းထိူၼ်ႇ ၸွမ်းလွႆ မီးၵူႈတီႈၶႃႈ။ ၵႂၢမ်းတႆးႁွင်ႉဝႃႈ မႆႉၶဝ်ႈၼိုင်ႈၼႆၶႃႈ။ မႆႉၶဝ်ႈၼိုင်ႈ ပေႃးဝႃႈ ပေႃးႁဝ်းၵႂႃႇထၢၵ်ႇဢဝ်ပိူၵ်ႇၼၼ်ႉမႃးဝႆႉႁႅင်ႈႁႅင်ႈၼႆ ပေႃးၼိုင်ႈၶဝ်ႈၼႆ ပိူၼ်ႈဢဝ်ၼဵပ်းသႂ်ႇၼႂ်းႁႆၶဝ်ႈၼႆ ၶဝ်ႈၼႆႉႁွမ်ၼင်ႁႆၶႃႈ။ ၵႂၢမ်းတႆးၼႆႉႁွင်ႉဝႃႈ မႆႉၶဝ်ႈၼိုင်ႈ။ ပိူၵ်ႇမၼ်းၵေႃႈ မႆႉၶဝ်ႈၼိုင်ႈ၊ ဝႂ်မၼ်းၵေႃႈႁွင်ႉဝႃႈ ဝႂ်မႆႉၶဝ်ႈၼိုင်ႈ။ ၵူၺ်းၵႃႈ ၼႂ်းပလိၵ်ႈသေ ဢၼ်မၢၼ်ႈၶဝ်ဢဝ်ၶၢႆယူႇၼႂ်းမိူင်းၼႃႇ ၼႂ်းဝဵင်းၼႃႇ တၢင်ႇဝႆႉသွင်ၸိုဝ်ႈၶႃႈ။ မၢၼ်ႈၶဝ်ႁွင်ႉဝႆႉသွင်ၸိုဝ်ႈ။ ၵႂၢမ်းမၢၼ်ႈၼႆႉ ပေႃးပဵၼ်ဝႂ်ၼႆႉ ၶဝ်ႁွင်ႉဝႃႈ ၵရဝေးယွတ်ႈ၊ ပေႃးပဵၼ်ပိူၵ်ႇၼႆႉ ၶဝ်ႁွင်ႉဝႃႈ တိတ်ႉၸပူဝ်း ၼႃႇ။ ဢၼ်ၼႆႉ လူဝ်ႇလႆႈၵိၼ်ပၼ်တႃႇသေႇၶႃႈ။ ပေႃးႁဝ်းဝႃႈ ႁဵတ်းၶဝ်ႈႁဵတ်းၽၵ်းၼႆၵေႃႈ တမ်ၽွင်ႈၽွင်ႈ သႂ်ႇၼႂ်းၶဝ်ႈၼႂ်းၽၵ်း။ ပေႃးႁဝ်းႁဵတ်းၼိူဝ်ႉႁဵတ်းပႃ ႁဝ်းၵေႃႈဢဝ်သႂ်ႇႁုင်ၸွမ်းၼိူဝ်ႉၸွမ်းပႃႁႂ်ႈၵိၼ်ၵႂႃႇ။ ပေႃးဝႃႈႁဝ်းၶႃႈ ဢမ်ႇၶႂ်ႈသႂ်ႇၼႂ်းၽၵ်းၵေႃႈ တမ်ၽွင်ႈၽွင်ႈ။ ႁဵတ်းၸိူင်ႉႁဝ်းၵိၼ်ၵႃႇၽီႇၼႆႉ ၽႅဝ်ၵိၼ် ၼိုင်ႈၼႂ်ၼႆႉ ၼိုင်ႈၸေႃႉ မၼ်းပၼ်ႁႅင်းႁူဝ်ၸႂ်ၶႃႈ။ မၢၵ်ႇႁူဝ်ၸႂ် ဢမ်ႇပဵၼ်ယေႃးၵႃႇ သင်ပဵၼ်ၵေႃႈႁၢႆဢႃႈ။ မၢၵ်ႇႁူဝ်ၸႂ်ၼႆႉ လမ်ႇလွင်ႈၼေႃႈ။ ယဝ်ႉၵေႃႈ ပၼ်ႁႅင်းဢွၵ်းဢေႃလီၸွမ်းၼႃႇ။ ၵမ်းၼႆႉသမ်ႉ ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်းၼႆႉ ၵိၼ်ၶိင်ၶႃႈ။ ၵိၼ်ၶိင်။ ၶိင်ၼႆႉ ပွၵ်ႇႁႂ်ႈလႆႈ ႁဵတ်းၵႅပ်း ႁဵတ်းၵႅပ်း ႁႂ်ႈၵေႃႈၵိၼ် ၵိၼ်ၵပ်းၶဝ်ႈ။ ဢမ်ႇၼၼ်ၵေႃႈ ၸမ်ႈၵိူဝ်ႁႂ်ႈၵိၼ်၊ ဢမ်ႇၼၼ်ၵေႃႈ ၸီႇၾႆးႁႂ်ႈၵိၼ်၊ ဢမ်ႇၼၼ်ၵေႃႈ ၵိၼ်ၵပ်းၶဝ်ႈ၊ ဢမ်ႇၼၼ်ၵေႃႈ တမ်ၼမ်ႉၽိတ်ႉ ႁဵတ်းၼမ်ႉၽိတ်ႉၶိင်ႁႂ်ႈၵိၼ်၊ ႁဵတ်းႁႂ်ႈၵိၼ်ၵေႃႈလႆႈ ၶိင်ၼႆႉ။ ၵူၺ်းၵႃႈ မိူင်းၼႆႉၼႆႉ တီႈမိူင်းၼႆႉၼႆႉ ၶဝ်ဢဝ်ၶိင်ၼႆႉ တၢၵ်ႇႁႅင်ႈ တမ်ၽွင် ႁႂ်ႈႁဵတ်းပဵၼ်ၽွင်ဝႆႉ။ ၶဝ်သမ်ႉ ၵၢင်ၼႂ်ၸဝ်ႉၼႆႉ ၶဝ်လႆႈဢဝ်ၼိုင်ႈၸေႃႉ မႃးၽႅဝ်သႂ်ႇၼႂ်းၼမ်ႉမႆႈမႆႈ ယဝ်ႉၵေႃႈ သူတ်းၵိၼ်။ ၼိုင်ႈၼႂ်ၼႆႉ ၶဝ်ၵိၼ်ၼိုင်ႈၸေႃႉၶႃႈ။ ၶိင်ၼႆႉ ယႃႇပေသႂ်ႇၵိူဝ်သိၵျႃးၼႃႇ။ ပေႃးသႂ်ႇၵိူဝ်သိၵျႃးတႄႉ မၼ်းပဵၼ်ယႃ။ ပေႃးၵိၼ်ၶိင်ၼႆႉ လူဝ်ႇလႆႈၵိၼ်မၼ်းမဵဝ်းလဵဝ်ၵူၺ်းၶႃႈ။ ပေႃးၶႂ်ႈႁႂ်ႈပဵၼ်ယႃ ၵိၼ်ၶိင်ၼမ်ၼမ် ၵိၼ်တႃႇသေႇၼႃႇ။ ၵိၼ်ၵပ်းၶဝ်ႈၵေႃႈ ၵိၼ်ႁႂ်ႈႁၵ်းမိုဝ်း ႁဵတ်းသွင်ၶႅပ်းသၢမ်ၶႅပ်း။ ပေႃးၶႂ်ႈသႂ်ႇၼမ်ႉဢုၼ်ႇႁႂ်ႈၵိၼ်ၵေႃႈလႆႈ။ ႁဵတ်းၶိင်သူမ်ႈ ႁဵတ်းပဵၼ်ၶိင်သူမ်ႈ မွင်ဝႆႉ ပေႃးတေ မိူဝ်ႈလႂ်တေၵိၼ်ၵေႃႈၵိၼ်ႁႂ်ႈ ၸွင်ႇၵေႃႈလႆႈ ၵိၼ်ၵူႈဝၼ်းၵူႈဝၼ်း ႁဵတ်းၶိင်သူမ်ႈၵေႃႈလႆႈ ၵိၼ်ႁဵတ်းၼၼ်ၵေႃႈလႆႈ ၵိၼ်ၵပ်းၶဝ်ႈၵေႃႈလႆႈ ၸီႇၾႆးႁႂ်ႈၵိၼ်ၵေႃႈလႆႈ တမ်ႁဵတ်းၼမ်ႉၽိတ်ႉၶိင်ၵေႃႈလႆႈ ဢမ်ႇၼၼ်ၵေႃႈ တၢၵ်ႇႁႅင်ႈတမ်ၽွင် ၽေႃႇၵိၼ်ၸိူင်ႉၵႃႇၽီႇၵေႃႈလႆႈ ၵိၼ်ၸိူင်ႉၵေႃႈလႆႈ ႁႂ်ႈလႆႈၵိၼ်ၵႂႃႇၼႂ်းတွင်ႉႁဝ်းလႃႈ ၵိၼ်ၵူႈဝၼ်း ဝၼ်းၸေႃႉၸေႃႉ ၶိင်ပဵၼ်ယႃလီတႄႉတႄႉၶႃႈ ယႃႇႁႂ်ႈၶၢတ်ႇၼႃႇ။ ပေႃးၵိၼ်ၶိင်ၼႆႉ ပီးၵေႃႈဢမ်ႇပီး ၶႆမၼ်းၵေႃႈဢမ်ႇမီး ယဝ်ႉၵေႃႈ တေပဵၼ်ၵူၼ်းဢၼ်ဝဝ်တူဝ်ဝဝ်ၶိင်း ၵႂႃႇတၢင်းလႂ်ၵေႃႈ ၵႂႃႇလႅတ်းမႃးလႅတ်း ယဝ်ႉၵေႃႈ ႁႄႉၵင်ႈပႃးယေႃးၵႃႇဝတ်းၸွမ်း ယဝ်ႉၵေႃႈ ပဵၼ်ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ဢႅဝ်ၸဵပ်းဝႃႈ သၼ်ႇလင်ၶိုၼ်ႈဝႃႈ ၸိူင်ႉၼႆၵေႃႈ မၼ်းပဵၼ်ၶႃႈ။ ဢၼ်ၼႆႉ ၶိင်ၼႆႉ ၶဝ်လၢတ်ႈဝႆႉၼမ်ၸႃႉ တႄႉၶႃႈ တၢင်ႇပွင်ႇဝႆႉလၢတ်ႈ ၶိင်လၢႆလၢႆၼႆႉ ဢၵျူဝ်းၼမ်ၼႃႇၼႃႇ။ ၵမ်းၼႆႉသမ်ႉ ပေႃးၶႃႈမီးၶၢဝ်းယၢမ်းၵႂႃႇၼႃႇ။ ၶေႃႈထီႉၸဵတ်း ၵိၼ်မိၼ်ႉၶႃႈ။ ၶေႃႈထီႉၸဵတ်းၼႆႉ ၵိၼ်မိၼ်ႉ။ မိၼ်ႉၼႆႉ ပေႃးတေႁဵတ်းၽၵ်းၼႆၼႆႉ ႁႂ်ႈသႂ်ႇၼႂ်းၽၵ်း။ ပေႃးဝႃႈၽၵ်းမဵဝ်းလႂ်လႄႈ မၼ်းသႂ်ႇလႆႈၼႆ ႁႂ်ႈသႂ်ႇၼိုင်ႈၸေႃႉၼိုင်ႈၸေႃႉ။ ပေႃးဝႃႈသႂ်ႇၼႂ်းၽၵ်းၼႆ ဢမ်ႇလႆႈ မၼ်းလႅပ်ႈၵၼ် ၼႆၵေႃႈ ႁဵတ်းၶဝ်ႈၶူဝ်ႈ ၶဝ်ႈၶူဝ်ႈႁဝ်းၼႆႉ သႂ်ႇမိၼ်ႉၼႃႇ၊ ၶဝ်ႈၶူဝ်ႈၼႆႉ သႂ်ႇမိၼ်ႉ။ ႁဵတ်းၶဝ်ႈၶူဝ်ႈ ပဵၼ်ဢီႈယႃ သႂ်ႇမိၼ်ႉ သႂ်ႇၶႆႇၵႆႇၼိုင်ႈလုၵ်ႈ သႂ်ႇၽၵ်းမီႇႁေႃႁႃႈၵိပ်ႇ သႂ်ႇၽၵ်းမီႇလႅင်ၼိုင်ႈႁူဝ် ႁဵတ်းႁႂ်ႈၶူဝ်းၶဝ်ႈပဵၼ်ဢီႈယႃၶႃႈၼႃႇ။ ၵွပ်ႈပိူဝ်ႈဝႃႈ မိၼ်ႉၵေႃႈပဵၼ်ဢီႈယႃ၊ မီႇလႅင်ၵေႃႈပဵၼ်ဢီႈယႃ၊ မီႇၶၢဝ်ၵေႃႈပဵၼ်ဢီႈယႃ၊ ၶႆႇၵႆႇၼိုင်ႈလုၵ်ႈၵေႃႈပဵၼ်ဢီႈယႃ၊ ၵိၼ်ၶႆႇၼိုင်ႈလုၵ်ႈ ပဵင်းၵၼ်တင်းၵိၼ်ၵႆႇၼိုင်ႈတူဝ်ၼႃႇၶႃႈ။ ဢၵျူဝ်း ႁႂ်ႈလႆႈၵိၼ်ဝၼ်းလုၵ်ႈဝၼ်းလုၵ်ႈ ၵိၼ်မူတ်းမူတ်းၶႃႈ၊ ၵိၼ်တင်းဢၼ် တင်းမွၼ်း တင်းဢၼ်ၶၢဝ် ၵိၼ်ၸွမ်းၵၼ်မူတ်းမူတ်း။ ဢၼ်ၼႆႉ ပႃးဝႆႉၼႂ်းၶေႃႈထီႉ 7 ၶႃႈ။ ယႃပၼ်ႁႅင်းမၢၵ်ႇႁူဝ်ၸႂ်။ ၵမ်းၼႆႉ ၶေႃႈထီႉ 8 ၶႃႈ။ ၶေႃႈထီႉ 8 ၼႆႉ ၵႃႈပဵၼ်ၽၵ်း ဢၼ်တီႈယွတ်ႈမၼ်းၶဵဝ်ၶဵဝ် ဢၼ်လီလိူဝ်ပိူၼ်ႈၼႆႉ ၽၵ်းၶဵဝ် ၽၵ်းၵိူဝ် ၽၵ်းၶူမ် ၽၵ်းဢီႈသင်ၵေႃႈယဝ်ႉ ဢၼ်ႁဝ်းလႆႈၵႂႃႇယၵ်ႉဢဝ်ယွတ်ႈမၼ်း ယၵ်ႉဢဝ်ယွတ်ႈၼႆႉ ႁဝ်းမႃးၵႅင်ၵိၼ် ႁဝ်းမႃးဢုပ်ႇၵိၼ်ၼႆႉ ၶႂ်ႈပဵၼ်ယွတ်ႈသင်ၵေႃႈပဵၼ်ၼႃႇ ၼႃႇ ယွတ်ႈၽၵ်းပၵ်း ၽၵ်းၼွႆး ယွတ်ႈၽၵ်းၶူမ်ၶႅမ် ယွတ်ႈၽၵ်းၵိူဝ် ၼင်ႇၵႃႈဝႃႈမႃးၼႆႉ ပဵၼ်ဢီႈယႃ ပၼ်ႁႅင်းမၢၵ်ႇႁူဝ်ၸႂ်ၵမ်းလဵဝ်ၶႃႈ။ ႁႂ်ႈဢဝ်မႃးႁဵတ်းၽၵ်းၵိၼ်ၶႃႈလႃႈ။ ယွတ်ႈၽၵ်းၶဵဝ် ၵူႈမဵဝ်းမဵဝ်း။ ၶေႃႈထီႉ 9 ၶႃႈ။ ၶေႃႈထီႉ 9 မၢၵ်ႇၶိူဝ်သူမ်ႈ။ ၶေႃႈထီႉ 9 ၼႆႉ မၢၵ်ႇၶိူဝ်သူမ်ႈ။ မၢၵ်ႇၶိူဝ်သူမ်ႈၼႆႉ ၵိၼ်လိပ်းၵေႃႈလႆႈ၊ ဢုပ်ႇၵိၼ် ႁဵတ်းၼမ်ႉၽိတ်ႉဢွင်ႇၵေႃႈလႆႈ၊ ၵမ်ၽႂ်မေႃၵိၼ် သႂ်ႇၽၵ်းၵေႃႈလႆႈ၊ ၵိၼ်ၵပ်းၶဝ်ႈၵေႃႈလႆႈ၊ သႃႇၵိၼ်ၵေႃႈလႆႈ ၼႃႇ၊ ၵိၼ်ႁႄႉၵေႃႈလႆႈ၊ ႁႂ်ႈမီးမၢၵ်ႇၶိူဝ်သူမ်ႈၵေႃႈလႆႈ။ ဢၼ်ၼႆႉၵေႃႈ ပဵၼ်ႁႅင်းမၢၵ်ႇႁူဝ်ၸႂ်ၵမ်းလဵဝ်ၶႃႈ။ ၵမ်းၼႆႉ ၶေႃႈထီႉ 10 ၶႃႈ။ မၢၵ်ႇမၢၼ်ႈ။ မၢၵ်ႇမၢၼ်ႈ ဢၼ်မီးၼႂ်းမိူင်းတႆးႁဝ်းၼႆႉ မၢၵ်ႇမၢၼ်ႈ 1 ပီမီးၼိုင်ႈပွၵ်ႈ။ မၢၵ်ႇမၢၼ်ႈလိူင်ၵေႃႈယဝ်ႉ မၢၵ်ႇမၢၼ်ႈၵမ်ႇၵေႃႈယဝ်ႉ ပၼ်ႁႅင်းမၢၵ်ႇႁူဝ်ၸႂ်ၶႃႈ။ ၵမ်းၼႆႉ ၶေႃႈထီႉ 11 မၢၵ်ႇၸၢင်ႈၶႃႈ။ ၵိၼ်မၢၵ်ႇၸၢင်ႈ။ မၢၵ်ႇၸၢင်ႈၼႆႉ ပဵၼ်ယႃႈပၼ်ႁႅင်းလိူတ်ႈ ပၼ်ႁႅင်းမၢၵ်ႇႁူဝ်ၸႂ်ၼႃႇ။ မၢၵ်ႇၸၢင်ႈ ၵိၼ်မၢၵ်ႇၸၢင်ႈမႃး မၢၵ်ႇၸၢင်ႈသုၵ်းၼႃႇ။ ၼႂ်းမိူင်းတႆးႁဝ်းၼႆႉ 1 ပီမီးၼိုင်ႈပွၵ်ႈ။ မၼ်းတေမၢၵ်ႇမႃး ပွင်မၢၵ်ႇၵေႃႈ ႁၢင်ႈလီၼႃႇ ၶွင်ႇသွင်ႁွင်။ ပွင်သုၵ်းၵေႃႈၼႆႉၵေႃႈ ပေႃးယႃႉၼႂ်းၵေႃႈ ၶွင်ႇသွင်ႁွင်မိူၼ်ၵၼ်ၼႃႇ။ ၼႂ်းၵေႃႈ ဝၢၼ်ၵေႃႈဝၢၼ် ႁၢင်ႈၵေႃႈႁၢင်ႈလီၼႃႇ မၢၵ်ႇၸၢင်ႈၼႆႉ။ ၶေႃႈထီႉ 12 ၶေႃႈထီႉ 12 ၼႆႉ ၵူၼ်းမိူင်းၼႆႉ ၶဝ်ႁွင်ႉဝႃႈ ပီႇလုတ်ႉ။ ၵူၼ်းမိူင်းၼႆႉၼႆႉ ၶဝ်ႁွင်ႉဝႃႈ ပီႇလုတ်ႉ။ ၼႂ်းမိူင်းတႆးႁဝ်းၼႆႉ ႁွင်ႉဝႃႈ ၽၵ်းပိုၵ်ႉ။ ၽၵ်းပိုၵ်ႉ ႁူင်ၵမ်ႇၶႃႈ ႁူင်ၵမ်ႇ။ ပေႃးႁဝ်းမႃးပွၵ်ႇႁေလႄႈ ႁဝ်းပၼ်ႇၼႆႉ ၼမ်ႉမၼ်းတေလႅင်မိူၼ်ၸိူင်ႉလိူတ်ႈၶႃႈ၊ လႅင်မိူၼ်ၸိူင်ႉ လႅင်ၵမ်ႇ လႅင်ၵမ်ႇ မိူၼ်လိူတ်ႈမူၼႃႇ။ ဢၼ်ၼႆႉၼႆႉ ပဵၼ်ယႃႈပၼ်ႁႅင်းမၢၵ်ႇႁူဝ်ၸႂ်ၵမ်းလဵဝ်ၶႃႈ။ လိူဝ်သေပၼ်ယႃႈႁႅင်း ပဵၼ်ယႃႈႁႅင်းမၢၵ်ႇႁူဝ်ၸႂ် ယဝ်ႉၵေႃႈ လၢင်ႉဢၼ်တီႈႁဝ်းၵိၼ်ယႃႈ ယႃႈဝိူဝ်ႇ ဢၼ်ပိူၼ်ႈသိတ်ႇဝူင်ႈသိတ်ႇမႅင်း သိတ်ႇၽၵ်း သိတ်ႇမၢၵ်ႇမႆႉမၢၵ်ႇတွၵ်ႇ ဢၼ်ပဵၼ်ယႃႈဝိူဝ်ႇၵူႈမဵဝ်း တီႈပိူၼ်ႈသိတ်ႇၸွမ်းသူၼ်ၸွမ်းႁိူၵ်ႈၼၼ်ႉ သင်ဝႃႈႁဝ်းလႆႈၵိၼ်ယႃႈ ႁႂ်ႈမၼ်းၶၢင်ႉယူႇၼႂ်းလိူတ်ႈႁဝ်း ၼႂ်းဢဵၼ်ႁဝ်း ၼႂ်းတူဝ်ၼႂ်းၶိင်းႁဝ်းပၼ်ၼႆ ႁဝ်းၵေႃႈသိုဝ်ႉပီႇလုတ်ႉ မႃးပွၵ်ႇပိူၵ်ႇႁေၵေႃႈ ၵိၼ်ႁႂ်ႈၼႆၵေႃႈလႆႈ၊ ဢမ်ႇၼၼ်ၵေႃႈ ပၼ်ႇႁႂ်ႈၵိၼ်ၵေႃႈလႆႈ၊ ဢမ်ႇၼၼ်ၵေႃႈ ပၼ်ႇဢဝ်ၼမ်ႉလႃႈလႆႈၵေႃႈလႆႈၶႃႈ။ ပေႃးၽႂ်ၶႂ်ႈၵိၼ်ၵေႃႈ တီႈၼႆႈတႄႉ တီႈၶႃႈယူႇတႄႉ ပိူၼ်ႈၶၢႆၵူႈဝၼ်း။ ပေႃးၽႂ်ဢမ်ႇႁူႉၸၵ်းၵေႃႈ မႃးသင်ႇသိုဝ်ႉတီႈၶႃႈ၊ ၶႃႈတေသိုဝ်ႉပၼ်ၵေႃႈလႆႈ။ ပီႇလုတ်ႉ ပီႇလုတ်ႉၼႆႉ ပဵၼ်ဢီႈယႃလီ။ ပဵၼ်ၸိူင်ႉႁိုဝ် ပီႇလုတ်ႉၼႆႉ ပဵၼ်ႁူဝ်ၽၵ်းပိုၵ်ႉၵူၺ်းၶႃႈ။ ၵူၺ်းၵႃႈ ႁူဝ်ၽၵ်းပိုၵ်ႉၼႆႉ မၼ်းမိူၼ်ၸိူင်ႉလိူတ်ႈၼၼ်ႉၶႃႈ။ ပေႃးႁဝ်းမႃးပွၵ်ႇၼႆ မိုဝ်းႁဝ်းၼႆႉ လႅင်မူတ်းဢႃႈၼႃႇ။ တူၼ်ႈမၼ်းၼႆႉၵမ်ႇ ႁူဝ်မၼ်းၼႆႉလႅင်။ ပေႃးႁဝ်းမႃးပၼ်ႇၼႆၵေႃႈ မိူၼ်လိူတ်ႈၶႃႈ၊ မိူၼ်လိူတ်ႈ လႅင်ၵမ်ႇ လႅင်ၵမ်ႇ။ ပေႃးၵိၼ်တႄႉ ဝၢၼ်ထူၼ်ႈဢႃႈ၊ တႄႇပေႃးတူၺ်းသီၼႆႉ ပဵၼ်လိူတ်ႈ။ ဢၼ်ၼႆႉၵေႃႈ ၵႂၢမ်းတႆးတႄႉဝႃႈႁိုဝ်တႄႉ ဢမ်ႇႁူႉၶႃႈ။ တီႈမိူင်းၼႆႉတႄႉ ၶဝ်ၽုၵ်ႇၶၢႆဢႃႈ။ မၼ်းပဵၼ်ယႃႈလီ ပဵၼ်ယႃႈလီၶႃႈ ၵၼ်ႇတေႃးၶႃႈ ပဵၼ်ယႃႈလီၼႃႇ။ ႁႄႉၵင်ႈလႆႈ ယေႃးၵႃႇၵိၼ်ႇသႃႇ ယဝ်ႉၵေႃႈ ပၼ်ႁႅင်းမႃးႁူဝ်ၸႂ်။ ၶေႃႈထီႉ 13 ၶေႃႈထီႉ 13 ၼႆႉ မၢၵ်ႇၽႃႈ မၢၵ်ႇဝၢၼ် မၢၵ်ႇၸွၵ်း ႁႂ်ႈလႆႈၵိၼ် ၼိုင်ႈဝၼ်းၼႆႉ ႁႂ်ႈလႆႈၵိၼ်သွင်လုၵ်ႈ။ ပေႃးဝႃႈမီးမၢၵ်ႇၽႃႈၼႆႉ ငၢႆႈလိူဝ်ပိူၼ်ႈၼႆၵေႃႈ ပေႃးၵၢင်ၼႂ်ၸဝ်ႉၼႆႉ ဝိပ်ႇဢဝ်ၼမ်ႉမၢၵ်ႇၽႃႈၼႆႉ သွင်လုၵ်ႈ ယဝ်ႉၵေႃႈ ဢဝ်ၼမ်ႉဢုၼ်ႇသႂ်ႇ ယဝ်ႉၵေႃႈၵိၼ် ၵိၼ်ၼိုင်ႈၼႂ်သွင်လုၵ်ႈ သွင်လုၵ်ႈ။ မၢင်ၵေႃႉတေဝႃႈ ၵၢင်ၼႂ်ၸဝ်ႉၵိၼ်ဢမ်ႇလႆႈလူးၼႆၵေႃႈ ၵွႆႈလႃႈလႃႈမႃး ၵွႆႈၵိၼ်ၵေႃႈလႆႈ။ ၵူၺ်းၵႃႈ ၼိုင်ႈဝၼ်းၼႆႉ လူဝ်ႇလႆႈၵိၼ်ပၼ်သွင်လုၵ်ႈ သွင်လုၵ်ႈၶႃႈ။ ဢၼ်ဝႃႈမႃးၼႆႉ ဢမ်ႇၸႂ်ႈဝႃႈၵိၼ်ၵူႈမဵဝ်းၼႃႇ။ ပေႃးၵိၼ်မၢၵ်ႇၽႃႈၵေႃႈလႆႈဢႃႈ၊ ပေႃးၵိၼ်မၢၵ်ႇဝၢၼ်ၵေႃႈလႆႈဢႃႈ၊ ပေႃးၵိၼ်မၢၵ်ႇၸွၵ်းၵေႃႈလႆႈဢႃႈ၊ ၵိၼ်မဵဝ်းလႂ်မဵဝ်းၼိုင်ႈၼႆၶႃႈ၊ ၵိၼ်သွင်လုၵ်ႈ။ ၵမ်းၼႆႉ ၶေႃႈထီႉ 14 ၶေႃႈထီႉ 14 ၶႃႈ။ ႁႃမၢၵ်ႇမႆႉတၢင်ႇမဵဝ်းဢမ်ႇလႆႈ ၼႆၵေႃႈ ႁႂ်ႈဢဝ်မၢၵ်ႇၽႃႈၼႆႉတႅၼ်း။ ပေႃးဝႃႈမၢၵ်ႇၽႃႈၼႆႉ မီးၵူႈၶိင်ႇ မီးၵူႈတီႈ ၼႃႇ။ ပေႃးတိုၼ်ႇမႃးၵေႃႈ သီၶဵဝ်ႈ သုၵ်ႈၼႃႈ ယဝ်ႉၵေႃႈ ပေႃးတိုၼ်ႇမႃးၵေႃႈ ပေႃးတိုၼ်ႇမႃးၼႆႉ ႁႂ်ႈၵိၼ်ၼမ်ႉ ၼိုင်ႈၵွၵ်းသွင်ၵွၵ်းၼႃႇ။ ပေႃးၵိၼ်ၼမ်ႉယဝ်ႉ ၼိုင်ႈၵွၵ်းသွင်ၵွၵ်းၵေႃႈ သီၶဵဝ်ႈ လၢင်ႉၼႃႈ။ ပေႃးလၢင်ႉၼႃႈၵေႃႈ ဝိပ်ႇမၢၵ်ႇၽႃႈသွင်လုၵ်ႈ သႂ်ႇၼႂ်းၵွၵ်း ယဝ်ႉၵေႃႈ ဢဝ်ၼမ်ႉဢုၼ်ႇသႂ်ႇ ယဝ်ႉၵေႃႈ သူတ်ႉၵႂႃႇႁႂ်ႈၼၼ်ႉ။ ဢၼ်ၼႆႉ ၼႂ်းၶေႃႈထီႉ 14 ဝႃႈ ၼမ်ႉမၢၵ်ႇၽႃႈ ဢၼ်ႁႂ်ႈၵိၼ်ၼႆႉ ပေႃးၵိၼ်ၼႆႉၼႃႇ လိူဝ်သေပၼ်ႁႅင်းမႃးႁူဝ်ၸႂ် ယဝ်ႉၵေႃႈ ၵူၼ်းဢၼ်ၵိၼ်ၼႆႉ တေမီးၼႃႈတႃသႂ် ၼႃႈတႃၸိုၼ်ႈသႂ် ၶူၼ်ႁူဝ်တေလမ်လီ။ သင်ဝႃႈပဵၼ်ၶူၼ်ႁူဝ်တႅၵ်ႇၼႃႇ ၶူၼ်ႁူဝ်တႅၵ်ႇ ၶူၼ်ႁူဝ်ၼႆႉ ပေႃးဢွၵ်ႇမႃးၼႆႉ မၼ်းတေတႅၵ်ႇပၢႆၼႆႉ ၶူၼ်ႁူဝ်ပူႇယူႇပူႇယူႇ ၶူၼ်ႁူဝ်တေဢမ်ႇလီၼႃႇ ၸိူဝ်းၼၼ်ႉၵေႃႈ တေႁၢႆၶႃႈ။ ယဝ်ႉၵေႃႈ ပၼ်ႁႅင်းသုတ်း ၵႂၢမ်းတႆးဝႃႈႁိုဝ် ၸႂ်ဢမ်ႇသုၵ်ႉဢမ်ႇသၵ်ႉၼႆ ၵႂၢမ်းတႆးဝႃႈၸိူင်ႉၼၼ်ၼႃႇ။ ၸႂ်သုၵ်ႉ ဢမ်ႇမီးၶႃႈ၊ ၸႂ်သုၵ်ႉၼၼ်ႉဢမ်ႇမီးၼႃႇ၊ မီးတႄႉ ၸႂ်ၵျေႃႇၸႂ်သိူဝ်း ၸႂ်မူၼ်ႈၸႂ်သိူဝ်းၵူၺ်းၶႃႈ။ ပေႃးဝၼ်းလႂ်လႄႈ လႆႈၵိၼ် ဢၼ်ဝႃႈမႃးၼႆႉၼႃႇ မီးတၢင်းၵျေႃႇၸႂ်သိူဝ်းၸႂ်ဝႆႉ တၢင်းသုၵ်ႉသၵ်ႉၼႆႉ မၼ်းမီးၼႆၶႃႈ။ မိူဝ်ႈၼႆႉ ဢဝ်လွင်ႈယႃႈယႃ မၢၵ်ႇႁူဝ်ၸႂ် မႃးပၼ်။ ယဝ်ႉၵေႃႈ မီးပီႈၼွင်ႉထၢမ်မႃး ၼႆၵေႃႈ ၶႃႈၵေႃႈလၢတ်ႈပဵၼ်ၵူႈသူႇၵႂႃႇ။ ပေႃးပဵၼ်ယေႃးၵႃႇတီႈတပ်း ၵိၼ်ၸိူင်ႉႁိုဝ်လႄႈႁၢႆၼႆ ပဵၼ်ယေႃးၵႃႇတပ်းၼႆႉ ဢၢပ်ႇၶိူဝ်းၶမ်း တူမ်ႈၵိၼ် တူမ်ႈဢၢပ်ႇၶိူဝ်းၶမ်းၼမ်ၼမ် ၼႃႇ။ ဢၼ်ၼႆႉ လုင်းသြႃႇၵေႃႈ ယၢမ်ႈပဵၼ်မႃး၊ ဢၢပ်ႇၵေႃႈဢၢပ်ႇ ၵိၼ်ၵေႃႈၵိၼ်ဢႃႉ ၶိူဝ်းၶမ်းၼႆႉ။ ဢၼ်ၼႆႉၵေႃႈ တူဝ်ထူပ်းၶႃႈ။ ယဝ်ႉၵေႃႈ ၵိၼ်ၶဝ်ႈလႆႈဝၢၼ်ႇလဵဝ်ၵူၺ်း ဝၢၼ်ႇထူႇၼႆႉၼႃႇ ဝၢၼ်ႇၵွၵ်းတၢင်းၼႆႉ ၵိၼ်ၶဝ်ႈဢမ်ႇလႆႈ မၼ်းၶၼ်ၸႂ်ၼႃႇ ၸဵပ်းၼႃႇ။ ႁေၵေႃႈ ဢီႈယႃႈလီၵေႃႈ လုၵ်ႉၼႂ်းမိူင်းတႆးမႃးၵူၺ်း။ ဢီႈယႃႈလီၵေႃႈ မီးဝၼ်းၼိုင်ႈ ပိူၼ်ႈမႃးၶၢႆမၢၵ်ႇဝၢဝ်း မၢၵ်ႇဝၢဝ်းၼႆႉ ၼိုင်ႈၸွႆႉၼႆႉ လႆႈသၢမ်လုၵ်ႈ၊ ငိုၼ်းထႆးၸွႆႉၼႆႉ ငိုၼ်းထႆးပၢၵ်ႇၼႆႉ လႆႈသၢမ်လုၵ်ႈ။ ၵေႃႈသိုဝ်ႉမႃးမၢၵ်ႇဝၢဝ်း မႃးပွၵ်ႇႁႂ်ႈၵိၼ်၊ ၵိၼ်သဵင်ႈလုၵ်ႈဢႃႉ တိုၵ်ႉဝၢၼ်ယူႇ တိုၵ်ႉၶႂ်ႈၵိၼ်ယူႇ ၵေႃႈၵိၼ်ထႅင်ႈ။ ပေႃးၵိၼ်ဢဝ်ၼႆၵေႃႈ သူပ်းၵေႃႈဝၢၼ်မႃးၵမ်းလဵဝ်။ ၵမ်းၼႆႉၵေႃႈ သိုဝ်ႉမႃးထႅင်ႈဢႃႉ သိုဝ်ႉမႃးၼမ်ၼမ်ဢႃႉ ၵမ်းၼႆႉ သိုဝ်ႉမႃးမၢၵ်ႇဝၢဝ်းၼႆႉ မႃးပွၵ်ႇၵိၼ်။ ႁေၵေႃႈ မိူဝ်ႈပႆႇၺႃးမၢၵ်ႇဝၢဝ်းၼႆႉ ၵေႃႈတၢင်ႇမဵဝ်းၼႆႉ မၼ်းၵိၼ်လႆႈၼႃႇ ၵိၼ်လႆႈၽၵ်းၶဵဝ်မဵဝ်းလဵဝ်။ ၽၵ်းၵၢတ်ႇၼႆႉ မီးၽၵ်းၵၢတ်ႇသၢမ်မဵဝ်း၊ ၽၵ်းၵၢတ်ႇၶၢဝ် ၽၵ်းၵၢတ်ႇၶဵဝ် ၽၵ်းၵၢတ်ႇႁွင်ႉတႄႉ မီးသၢမ်မဵဝ်း ၽၵ်းၵၢတ်ႇတီႈမိူင်းၼႆႉ။ ၵေႃႈၼႆ ၵိၼ်ၽၵ်းၵၢတ်ႇႁွင်ႉတႄႉ ၵူႈဝၼ်းၵူႈဝၼ်း၊ ၵိၼ်ၽၵ်းၵၢတ်ႇၶဵဝ် ၵိၼ်ၽၵ်းၵၢတ်ႇၽိူၵ်ႇ ႁႂ်ႈၼႆ လႅၵ်ႈလၢႆႈၵၼ်ၵႂႃႇ ပဵၼ်မႃးပဵၼ် လၢႆဝၼ်း ၽွင်းယၢမ်းပဵၼ် တၢင်းပဵၼ်ၼႆႉ။ ႁေၵေႃႈ မီးဝၼ်းၼိုင်ႈ မၢၵ်ႇၶိူဝ်သူမ်ႈမူတ်း သမ်ႉပွၵ်ႇမၢၵ်ႇဝၢဝ်းၼႆႉသႂ်ႇ ၸေႃးၽၵ်းၵၢတ်ႇၶႃႈ။ ပေႃးဝႃႈဢဝ်မၢၵ်ႇဝၢဝ်းၼႆႉ ၸေႃးၽၵ်းၵၢတ်ႇၼႆၵေႃႈ ပေႃးမႃးၵိၼ်ၶဝ်ႈၼႆႉ မိူဝ်ႈဝၼ်းၵွၼ်ႇၼႆႉ ၵိၼ်လႆႈဝၢၼ်ႇလဵဝ်ၵူၺ်းၼေႃႈ။ ဝၼ်းၵွၼ်ႇၼႆႉ ၵိၼ်လႆႈဝၢၼ်ႇလဵဝ်ၵူၺ်း။ ပေႃးဢဝ်မၢၵ်ႇဝၢဝ်းမႃးၸေႃးၽၵ်းၵၢတ်ႇ ပေႃးၼႆၵေႃႈ ၶဝ်ႈၼႆႉ ၵိၼ်လႆႈသၢမ်ဝၢၼ်ႇၵမ်းလဵဝ်၊ ၵိၼ်လႆႈသၢမ်ဝၢၼ်ႇၵမ်းလဵဝ်။ ၵေႃႈၼင်ႈၸႂ်ႉတြႃး ၼင်ႈသမႃႇထိ ထတ်းသၢင်ဝႃႈ ယွၼ်ႉသင်လႄႈ မိူဝ်ႈၼႆႉၵိၼ်ၶဝ်ႈလႆႈသၢမ်ဝၢၼ်ႇ ပဵၼ်ယွၼ်ႉဢီႈသင် ပဵၼ်ယွၼ်ႉလွင်ႈလႂ် ၵွပ်ႈသင် ၵွပ်ႈၽႂ် ၵွပ်ႈၸိူင်ႉႁိုဝ် ႁဵတ်းသင်လၢႆလၢႆ ၼႂ်းဝၼ်းမိူဝ်ႈၼႆႉ တင်ႈတႄႇမိူင်းလႅင်းမႃး တေႃႇထိုင်တေႃႈလဵဝ်ၼႆႉ ႁဵတ်းဢီႈသင်ယဝ်ႉၵႂႃႇ ၵိၼ်ဢီႈသင်ယဝ်ႉၵႂႃႇ လႆႈႁဵတ်းသင်ယဝ်ႉၵႂႃႇၼေႃႈၼႆ ၶိုၼ်းၸႂ်ႉသမႃႇထိ တူၺ်းၶိုၼ်းၼႂ်းၽိူၼ်ၶဝ်ႈၽိူၼ်ၽၵ်း တေႃႇထိုင်ဝူၼ်ႉလႆႈဝႃႈ ဢၼ်ႁဵတ်းမႃးၼႆႉ ပဵၼ်ဢၼ်ယၢမ်ႈႁဵတ်းမႃးၵူႈဝၼ်း၊ လုၵ်ႉမႃးၵေႃႈ ဝႆႈၽြႃးႁေ ၵိၼ်ၼမ်ႉဢုၼ်ႇႁေ ၵိၼ်ၶဝ်ႈၵိၼ်ၽၵ်းႁေ ႁဵတ်းမိူဝ်ႈၼႆႉ ၵိၼ်ၶဝ်ႈလႆႈသၢမ်ဝၢၼ်ႇ ၸင်ႇဝူၼ်ႉဝႃႈ ယွၼ်ႉပိူဝ်ႈမၢၵ်ႇဝၢဝ်း တင်းၽၵ်းၵၢတ်ႇၸေႃးၼႆႉၵႃႈ ၼႆႉ ဢမ်ႇၶႂ်ႈပေႃးၶႃႈ၊ သၢမ်ဝၢၼ်ႇၼၼ်ႉ ပႆႇၶႂ်ႈပေႃး၊ တိုၵ်ႉၶႂ်ႈဢဝ်ထႅင်ႈၶဝ်ႈ။ ၵူၺ်းၵႃႈဝႃႈ ၸဵၼ်းၸႃးတေႃႇ ႁူင်းၶဝ်ႈၼႆႉ ပေႃးၵိၼ်ၼမ်ၼႃႇ မၼ်းတေယူႇယၢပ်ႇၼႃႇ၊ ၵေႃႈလႆႈသၢမ်ဝၢၼ်ႇ သၢမ်ဝၢၼ်ႇပေႃးၵႂႃႇ၊ တႃႇလႂ်ၵေႃႈ ၵိၼ်သၢမ်ဝၢၼ်ႇ။ ၵမ်းၼႆႉသမ်ႉ ႁဵတ်းၸိူင်ႉၼၼ်မႃးတိၵ်းတိၵ်းၶႃႈ၊ ၵိၼ်မၢၵ်ႇဝၢဝ်း ၵိၼ်ၼမ်လႆႈ၊ ၵိၼ်မၢၵ်ႇၶီႈၼူ ၵိၼ်ၼမ်လႆႈလိူဝ်ပိူၼ်ႈ၊ မၢၵ်ႇၶီႈၼူတီႈၼႆႈဝၢၼ်ၼႃႇ။ ယဝ်ႉၵေႃႈ ၵႂႃႇသိုဝ်ႉမႃးတူၺ်းမၢၵ်ႇမႆႉ၊ မဵဝ်းလႂ်ၶႂ်ႈၵိၼ်ၵေႃႈ ၵႂႃႇသိုဝ်ႉမႃးၸၢမ်းတူၺ်း။ ယဝ်ႉၵေႃႈ မီးလုၵ်ႈၼွင်ႉတပႄး တႆးၵေႃႉတႆးသေႈ သိုဝ်ႉပၼ်းတီးသီၶဵဝ် ယဝ်ႉၵေႃႈ ပၼ်းတီးသီၵမ်ႇ သီၶွင်ႇ ဢဝ်မႃးပၼ်ၼမ်ၼမ် ၸႂ်ႉၵိၼ်ၼမ်ၼမ်ၼႆႉ ပၼ်းတီးၼႆႉ တေႁဵတ်းႁႂ်ႈပဵၼ်ဢီႈယႃႈၼႆဝႃႈ။ ၵေႃႈၵိၼ်ၸိူင်ႉၼႆၵေႃႈ ၶိုၼ်းလီမႃးၶိုၼ်းၶႃႈ။ ဢၼ်ၼႆႉပဵၼ်လွင်ႈထႅမ်ပၼ် လႄႈ တၢင်းပဵၼ်တပ်း ယေႃးၵႃႇတပ်းၶႃႈ။ တေႃႈလဵဝ်တႄႉ ၶႅၼ်းယဝ်ႉၶႃႈ။ ၵွပ်ႈပိူဝ်ႈၶႅၼ်းယဝ်ႉ လႄႈ ၵုင်ႇတၢင်းလီ လႆႈမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၶိုၼ်းၼႆႉလႄႈ ႁၢႆၵႂႃႇ 3 လိူၼ် 4 လိူၼ် 5 လိူၼ်ယဝ်ႉ။ လၢႆလိူၼ်ဢမ်ႇတွင်းဢႃႉ ႁိုင်ၼၼ်ႉယဝ်ႉၼႃႇ ႁိုင်ၼၼ်ႉယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈႁူႉဝႆႉဝႃႈ ဢႃႇႁႃႇရ တၢင်းၵိၼ်ၼၼ်ႉ ပဵၼ်ဢီႈယႃႈၶႃႈ။ ပေႃးမေႃၵိၼ်ၵေႃႈ ပဵၼ်ယႃ၊ ပေႃးဢမ်ႇမေႃၵိၼ် ပေႃးၵိၼ်ၸရိူဝ်ႈၸရႃႇၼႆႉ မၼ်းပဵၼ်ယႃ။ ပေႃးတေၵိၼ်ၼႆႉ လူဝ်ႇမီးသတိ လူဝ်ႇထတ်းသၢင်တူၺ်း ၸွင်ႇမၼ်းမႅၼ်ႈတင်းႁဝ်း ၸွင်ႇမီးဢၵျူဝ်းတႃႇႁဝ်း၊ ၸွင်ႇမၼ်းမႅၼ်ႈပၢႆးယူႇလီႁဝ်း။ ပေႃးႁဝ်းၵိၼ်မိူဝ်ႈလဵဝ်ၼႆႉ မိူဝ်းၼႃႈမႃး တေပဵၼ်ၽေးၸိူင်ႉႁိုဝ်၊ ၸၢင်ႈပဵၼ်ယေႃးၵႃႇၸိူင်ႉႁိုဝ်ၼႆ လူဝ်ႇလဵပ်ႈႁဵၼ်း လွင်ႈၵၢၼ်ၵိၼ်ယမ်ႉ။ ၵွပ်ႈပိူဝ်ႈမၼ်းၵိၼ်ၶဝ်ႈၵႂႃႇၼႂ်း လဵင်ႉသၢႆၸႂ်ႁဝ်းၶႃႈ ၵူႈဝၼ်းၵူႈဝၼ်း။ ယႃႇပေလႃႈလီႈၵိၼ်ၼႃႈ။ ယဝ်ႉၵေႃႈ ၵိၼ်သင်ၵေႃႈ ၵိၼ်တီႈတူမ်ႈလိူတ်ႇလိူတ်ႇမႆႈမႆႈ ယဝ်ႉၵေႃႈၵိၼ်ၼႃႈ။ ယႃႇပေၵိၼ်ၶဝ်ႈယဵၼ် ယႃႇပေၵိၼ်ၽၵ်းယဵၼ်၊ တူမ်ႈၵိၼ်လိူတ်ႇလိူတ်ႇမႆႈမႆႈ။ မၼ်း ပေႃးႁဝ်းၵိၼ်ၶဝ်ႈမႆႈၽၵ်းမႆႈၼႆႉ ယေႃးၵႃႇ ဢမ်ႇလႃႈလီႈပဵၼ် ဝႃႈၸိူင်ႉၼႆၶႃႈ။ ၶႅမ်ႉလႅပ်ႈဢႃႈ မိူဝ်ႈၼႆႉ ၶၢဝ်းယၢမ်းလႆႈဢႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းႁႂ်ႈၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈလႄႈ ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵူႈၸဝ်ႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။